မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေး ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 17 လိူၼ်ထူၼ်ႈ 6 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈသိုဝ်ႇၼႆၶႃႈ။ ယဝ်ႉၵေႃႈ ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽွၼ်းတုမ်ႉယွၼ်ႈ ပၢႆးမၢၵ်ႈမီး သႅင်ႇႁၢၼ်ႉ လႆႈပိၵ်ႉဢိုတ်းၵႂႃႇ ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆး ၵဵဝ်ႇၵပ်းလူၺ်ႈလွင်ႈသိုဝ်ႇ ဢွၼ်တၢင်းၶႃႈၼေႃႈ။ သိုဝ်ႇတူဝ်ၼႆႉၼႆႉၶႃႈ မၼ်းပီးႁႅင်းၼႃႇ ပူၼ်ႉတီႈၸဝ်ႈၼႃႈတီႈၶဝ် ၶတ်းၸႂ်လူတ်းယွမ်းၼမ်ႉၼၵ်းမၼ်းၵေႃႈ လူတ်းယွမ်းဢမ်ႇလႆႈ ထိုင်တီႈၸဝ်ႈၼႃႈတီႈၶဝ်ၼၼ်ႉ သမ်ႉပေႃးယွမ်းၵၢၼ်ႉၵႂႃႇယဝ်ႉၼႆၶႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2024 ၼၼ်ႉၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈသူၼ်သတ်းဢၼ်မီးၸိုဝ်ႈဝႃႈ ၽၢၼ်ႇၶျီႇႁူဝ်ႇ ဢၼ်မီးဝႆႉယူႇတီႈၸႄႈဝဵင်းၶျေႇၶျူၼ်ႇ ၸိုင်ႈမိူင်းၶႄႇၼၼ်ႉၶႃႈ ၶတ်းၸႂ်လူတ်းယွမ်းၼမ်ႉၼၵ်းသိုဝ်ႇၶႃႈၼေႃႈ ၼင်ႇႁိုဝ်သိုဝ်ႇတူဝ်ၼႆႉ သမ်ႉပေႃးတေမိူၼ်ၸိူင်ႉဝႃႈ ဢမ်ႇၼၵ်းပူၼ်ႉတီႈ ဢမ်ႇပီးပူၼ်ႉတီႈ ႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ လွင်ႈႁဵတ်းသၢင်ႈၶဝ်ၼၼ်ႉၵေႃႈ ဢမ်ႇဢွင်ႇမၢၼ်ၼႆၶႃႈဢေႃႈ။ ထိုင်တီႈသမ်ႉပေႃးယွမ်းၵၢၼ်ႉၵႂႃႇယဝ်ႉဝႃႈ တႃႇတေလူတ်းယွမ်းပၼ်ၼမ်ႉၼၵ်းသိုဝ်ႇတူဝ်ၼႆႉၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပူၼ်ႉမႃးမိူဝ်ႈလိူၼ်ထူၼ်ႈထီႉ 3 ၼၼ်ႉၼႆၶႃႈဢေႃႈ ဢၼ်ၵူၼ်းၵႂႃႇလႄႇၵႂႃႇဢႅဝ်ႇၶဝ်ၶႃႈၼေႃႈ ပိူၼ်ႈၵေႃႈထၢႆႇၶႅပ်းႁၢင်ႈဝႃႈသင်ဝႃႈၸိူင်ႉၼႆ ယဝ်ႉၵေႃႈ ပိုၼ်ၽႄႈၼိူဝ်သူဝ်ႇသျႄႇမီႇတီႇယႃႇ လႄႈၸိူင်ႉၼႆၶႃႈ။ တေလႆႈဝႃႈ ယဵၼ်းပဵၼ်လိုဝ်းလင်လူင်ၵႂႃႇ သိုဝ်ႇတူဝ်ၼႆႉၵေႃႈ လိုဝ်းလင်လူင်ၵႂႃႇ ႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပီးႁႅင်းၼႃႇပူၼ်ႉတီႈ လၢၵ်ႇလၢၵ်ႇလၢႆးလၢႆးဝႆႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ပိူၼ်ႈလႆႈႁၼ်ႁၢင်ႈသိုဝ်ႇတူဝ်ၼႆႉယဝ်ႉၶႃႈၼေႃႈ ၵေႃႈဢွၼ်ၵၼ်မႃးပၼ်တၢင်းႁၼ်ထိုင်လႄႈ ထတ်းသၢင်တင်းၼမ်တင်းလၢႆၼႆၶႃႈၼေႃႈ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ သိုဝ်ႇတူဝ်ၼႆႉ ပီးတႄႉပီးဝႃႈ ၽၢင်ႁၢင်ႈၼႆႉ သမ်ႉပေႃးမိူၼ်မႅဝ်းၵႂႃႇယဝ်ႉၼၼ်ႉၶႃႈၼေႃႈ မႅဝ်းၼမ်ႉၼႆၶႃႈဢေႃႈ။ မၢင်ၸိူဝ်းၵေႃႈဝႃႈ ပေႃးတၼ်းပဵၼ်တူဝ်သတ်းဢၼ်ယူႇၼႂ်းၸိုင်ႈယဝ်ႉလႃႇ လႄႈၸိူင်ႉၼႆၶႃႈၼေႃႈ။ လႄႈ ၼိုင်ႈၵေႃႉၵေႃႈၼိုင်ႈမဵဝ်းၶႃႈၼေႃႈ ပၼ်တၢင်းႁၼ်ထိုင်။ မၢင်ၸိူဝ်းၵေႃႈဝႃႈ ဢလူဝ်း သိုဝ်ႇၼႆႉ ပေႃးဝႃႈပီးၼႃႇႁႅင်းၸိူင်ႉၼႆတႄႉၵေႃႈ လုၵ်ႉယၢပ်ႇ ၼင်ႈယၢပ်ႇ တူင်ႉယၢပ်ႇယဝ်ႉယူဝ်ႉ တႃႇတေလမ်းယိူဝ်ႇၼၼ်ႉ တေၸၢင်ႈယူႇႁႃႉ လႄႈၸိူင်ႉၼႆၶႃႈၼေႃႈ။ ၵေႃႈမီးၵူၼ်းဝႃႈထတ်းသၢင် ၸိူင်ႉၼႆ တင်းၼမ်တင်းလၢႆ ႁဵတ်းၼႆၶႃႈ။ တၢင်းၾၢႆႇသူၼ်သတ်းၶဝ်ၵေႃႈဝႃႈ တေၶတ်းၸႂ်ၼႃႇ တေၶတ်းၸႂ်လူတ်းယွမ်းပၼ်ၼမ်ႉၼၵ်းမၼ်း ႁဵတ်းၸိူင်ႉၼႆၶႃႈ။ တေႃႇထိုင်မိူဝ်ႈလဵဝ်ထိုင်မႃး လိူၼ်ထူၼ်ႈထီႉ 6 ၼႆယဝ်ႉၵေႃႈ ၸဝ်ႈၼႃႈတီႈၶဝ် လႆႈဢွၵ်ႇမႃးလၢတ်ႈဝႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဝႃႈ တႃႇတေလူတ်းယွမ်းလႆႈၼမ်ႉၼၵ်းၼႆႉ ႁဵတ်းၼႆၶႃႈဢေႃႈ။ သိုဝ်ႇတူဝ်ၼႆႉၼႆႉၶႃႈၼႃႇ ပီႈၼွင်ႉၶႃႈ ၵေႃႈတေလႆႈဝႃႈ ၶဝ်ႈမႃးယူႇတီႈသူၼ်သတ်းတီႈၼႆႈၼႆႉ မိူဝ်ႈပီ 2010 ၼႆၶႃႈဢေႃႈ။ မိူဝ်ႈလဵဝ် ဢႃႇယုဢသၢၵ်ႈမီး 16 ပီၼႆၶႃႈ။ သိုဝ်ႇၼႆႉၶႃႈၼႃႇ ဢၼ်လၢႆးၶၢဝ်ၸိူင်ႉၼႆၼႆႉ ဢႃႇယုဢသၢၵ်ႈၶဝ်ၼႆႉၵေႃႈ တေယူႇလႆႈ 60 ထိုင် 70 ပီၼႆၶႃႈဢေႃႈ။ ယဝ်ႉလႄႈ သိုဝ်ႇတူဝ်ၼႆႉၼႆႉ ယွၼ်ႉပိူဝ်ႈသင်လႄႈ မၼ်းၸၢင်ႈလူတ်းယွမ်းလႆႈၼမ်ႉၼၵ်းလႃႇၼႆ ၸဝ်ႈၼႃႈတီႈၶဝ်တႄႉၵေႃႈဝႃႈ တေပဵၼ်ယွၼ်ႉပိူဝ်ႈဝႃႈ ဢႃႇယုမၼ်းယႂ်ႇယဝ်ႉၵေႃႈ ပိူင်ၼိုင်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ဢႃႇယုမၼ်းယႂ်ႇယဝ်ႉၼႆသေလႄႈ မၼ်းၵေႃႈ တႃႇတေလူတ်းယွမ်းလႆႈ ပဵၼ်ပၢႆလႅၵ်ႈလၢႆႈ တၢင်းယၢမ်ႈၾိင်ႈယၢမ်ႈမၼ်းၼၼ်ႉၵေႃႈ မၼ်းတေပဵၼ်လွင်ႈယၢပ်ႇ ႁဵတ်းၸိူင်ႉၼႆၶႃႈၼေႃႈ။ ပဵၼ်သမ်ႉဝႃႈ တၢင်းၾၢႆႇၸဝ်ႈၼႃႈတီႈၶဝ် ၶတ်းၸႂ်ယူႇဝႃႈၼႆသေတႃႉၶႃႈၼႃႇ ၵေႃႈဢမ်ႇၸၢင်ႈလူတ်းယွမ်းၼမ်ႉၼၵ်းမၼ်းလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ၽူႈလူင်ႉလႅၼ်ႇၶဝ်တႄႉၵေႃႈဝႃႈ သိုဝ်ႇၼႆႉမၼ်း ဢႃႇယုမၼ်းယႂ်ႇယဝ်ႉၼၼ်ႉၶႃႈၼႃႇ တႃႇတေပဵၼ်ပၢႆလႅၵ်ႈလၢႆႈ ၾိင်ႈယူႇၾိင်ႈၵိၼ်မၼ်းၵေႃႈ မၼ်းယၢပ်ႇယဝ်ႉၼႆသေလႄႈၼႆၵေႃႈ ပေႃးႁႂ်ႈလီတႄႉၵေႃႈ ပွႆႇႁႂ်ႈမၼ်းယူႇၵႂႃႇ ႁဵတ်းၸိူင်ႉၼၼ်လႃႈ ႁဵတ်းၼႆၶႃႈ ပီႈၼွင်ႉႁဝ်း။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပွတ်းဢွၼ်ႇတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈသိုဝ်ႇၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလၢၵ်ႇလၢႆး ဢွၼ်ႇႁူဝ်ၼိုင်ႈၶႃႈၼေႃႈ ဢဝ်မႃးပိုၼ်ၽႄႈၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ မၢင်ၸိူဝ်းၵေႃႈ တေယၢမ်ႈႁၼ်ယူႇ မၢင်ၸိူဝ်းၵေႃႈ ဢမ်ႇယၢမ်ႈႁၼ်သေပွၵ်ႈ ႁဵတ်းသိုဝ်ႇပီးတၢၼ်ႇၼႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ထႆးရတ်ႉ ဢွၵ်ႇဝႆႉၼႆၶႃႈ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈ ပၢႆးမၢၵ်ႈမီးၼႆၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈၼႆႉၵေႃႈ လႆႈႁၼ် ၶွမ်ႇပၼီႇဝႃႈ ႁူင်းၵၢၼ်ႁူင်းငၢၼ်းလႄႈ ၸိူဝ်းၼႆႉၶႃႈၼေႃႈ ဢွၵ်ႇမႃးပိုၼ်ၽၢဝ်ႇပိၵ်ႉဢိုတ်း ႁူင်းၵၢၼ်ႁူင်းငၢၼ်းဝႃႈ သႅင်ႇႁၢၼ်ႉဝႃႈ ၸိူဝ်းၼႆႉၵေႃႈ မီးၼမ်မႃးတႄႉတႄႉၼႆၶႃႈၼႃႇ ၼႂ်းပီ 2024 ၼႆႉၶႃႈ။ ဢၼ်ၼႆႉၵေႃႈ မီးသႅင်ႇၶၢႆတၢင်းၵိၼ်ပၢင်ႇလၢႆႇၼႆၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပိၵ်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸၢင်ႈသိုပ်ႇၵႂႃႇယဝ်ႉၼႆၶႃႈၼေႃႈ။ ဢလၢင်းမၼ်းသမ်ႉ လႆႈလူင်းၼမ် လႆႈသဵင်ႈၼမ် ၶၢႆၶိုၼ်းသမ်ႉ ဢမ်ႇလႆႈၼမ်ႉမႅတ်ႈ ၼမ်ႉ တွၼ်းသင်ၼႆၶႃႈဢေႃႈ။ ယူႇတီႈဢၼ်ပဵၼ်ၸဝ်ႈၶွင်သႅင်ႁၢၼ်ႉၶႃႈၼေႃႈ ၵေႃႈလႆႈဢွၵ်ႇမႃးတႅမ်ႈတၢင်ႇသပ်းလႅင်းၼႄ လွင်ႈတၢင်းဢၼ်လႆႈပိုၼ်ၽၢဝ်ႇပိၵ်ႉသႅင်ႁၢၼ်ႉၵႂႃႇၼၼ်ႉတႄႉၵေႃႈဝႃႈ သႅင်တၢင်းၵိၼ်သီးၾုတ်ႉၼၼ်ႉၶႃႈၼႃႇၼေႃႈ ဢၼ်မီးဝႆႉယူႇတီႈပရႃႇၸိၼ်းပူႇရီႇၼႆၶႃႈ သေလၢႆတႄႉတႄႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ဢၼ်တီႈသႅင်ႁၢၼ်ႉဢၼ်ၼႆႉတႄႉၵေႃႈ တႄႇတႄႇပိၵ်ႉၵႂႃႇ တင်ႈတႄႇဝၼ်းထီႉ 16 လိူၼ်ထူၼ်ႈ 6 ပီ 2024 ၼႆႉၵႂႃႇဝႃႈၼႆၶႃႈ။ လွင်ႈတၢင်းတီႈဢၼ်ပိုၼ်ၽၢဝ်ႇပိၵ်ႉဢိုတ်းၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ တိုၼ်းလၢင်း ဢၼ်ၵႂႃႇသိုဝ်ႉတၢင်းၵိၼ်ပၢင်ႇလၢႆႇၼႆႉ မၼ်းသုင်ၶိုၼ်ႈမႃးတႄႉတႄႉၼႆၶႃႈဢေႃႈ။ ၵႃႈတေႃႉသူင်ႇမၼ်းၵေႃႈၶိုၼ်ႈၵႃႈၼႆၶႃႈ။ သေလႄႈ တၢင်းသႅင်ႁၢၼ်ႉသမ်ႉ ဢမ်ႇၸၢင်ႈၶိုၼ်ႈၵႃႈမၼ်းၼၼ်ႉၼႃႇၼေႃႈ။ ပေႃးဝႃႈၶိုၼ်ႈၵႃႈမၼ်းၼႆသမ်ႉ တေဢမ်ႇမီးၵူၼ်းမႃးၵိၼ် ႁဵတ်းၸိူင်ႉၼႆ ဢေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵေႃႈႁဵတ်းႁႂ်ႈၶဝ်ၼႆႉ ထူပ်းတၢင်းယၢပ်ႇၽိုတ်ႇႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ဢၼ်တေလႆႈဝႃႈ ဢၼ်ႁိမ်းႁွမ်းၼႆႉၵေႃႈ မၼ်းၵေႃႈသမ်ႉမီးလွင်ႈတၢင်းယၢပ်ႇလၢႆမဵဝ်း မိူၼ်ၸိူင်ႉၼင်ႇ တီႈၵိုတ်းလူတ်ႉဢေႃႈ သင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၶေႃႈထီႉသၢမ်ၶႃႈ ဢၼ်တီႈၼႂ်းသႅင်ႁၢၼ်ႉၶဝ်ၼၼ်ႉၶႃႈၼေႃႈ မၼ်းပဵၼ်ငိုၼ်းၵႃႈၸႂ်ႉၸၢႆႇၼႆႉ ၼမ်ၼႃႇၼႆၶႃႈဢေႃႈ။ ပေႃးဝႃႈပိုတ်ႇသႅင်ႁၢၼ်ႉၵူႈဝၼ်းၵူႈဝၼ်းၶႃႈၼေႃႈ မီးၵူၼ်းမႃးႁႃႉ ဢမ်ႇမီးၵူၼ်းမႃးႁႃႉၼႆၵေႃႈ သမ်ႉလႆႈၸၢႆႇယူႇတိၵ်းတိၵ်းၼႆၶႃႈ။ ဢမ်ႇဝႃႈတေပဵၼ်ၵႃႈၾႆး ၵႃႈၼမ်ႉ ၵႃႈဢႄး ဢႄးၵွၼ်းၼႆၸိူဝ်းၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မၼ်းတေမီးတူႈယဵၼ် ဢၼ်တီႈပိူၼ်ႈၸႄႈဝႆႉတၢင်းၵိၼ်ပၢင်ႇလၢႆႇဝႃႈသင်ဝႃႈၸိူဝ်းၼႆႉၼႆ မၼ်းၵေႃႈသမ်ႉၸႂ်ႉၾႆးၼၼ်ႉၶႃႈၼႃႇၼေႃႈ ၸႂ်ႉၾႆးၾႃႉ ႁဵတ်းၼႆၶႃႈဢေႃႈ။ မၼ်းၵေႃႈသဵင်ႈငိုၼ်းၼႆၶႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၼႆၵေႃႈ ၵႃႈႁႅင်းၵူၼ်းႁဵတ်းၵၢၼ်ၼႆၶႃႈ။ သႅင်ႁၢၼ်ႉၶဝ်ၼႆႉၵေႃႈ သမ်ႉမီးဝႆႉၽူႈႁၢပ်ႇၵၢၼ် ၵူၼ်းႁဵတ်းၵၢၼ်ၼႆႉ ႁဵတ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၵူၼ်းႁဵတ်းၵၢၼ် ႁဵတ်းၵၢၼ်တီႈၼႂ်းသႅင်ၼႂ်းႁၢၼ်ႉၼၼ်ႉၶႃႈၼႃႇၼေႃႈ ႁၢမ်ႈလႆႈၸၢႆႇပၼ်ၵႃႈႁႅင်းၶဝ်ယူႇၵူႈဝၼ်းၵူႈလိူၼ် ႁဵတ်းၼႆ။ ၵွပ်ႈပိူဝ်ႈၼၼ်လႄႈ တႃႇတေသိုပ်ႇပိုတ်ႇၵႂႃႇၼႆႉတႄႉၵေႃႈ ဢမ်ႇၸၢင်ႈပွင်ပဵၼ်လႆႈယဝ်ႉၼႆလႄႈ ၸင်ႇလႆႈပိုၼ်ၽၢဝ်ႇပိၵ်ႉဢိုတ်းၵႂႃႇ ဝႃႈၼင်ႇၼႆၼႆၶႃႈဢေႃႈ။ ၸူးၸႂ်ၸဝ်ႈႁၢၼ်ႉတႄႉ တေႁဵတ်းႁိုဝ်ၶႂ်ႈပိၵ်ႉသေဢိတ်းၼၼ်ႉၶႃႈၼႃႇၼေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ သေလၢႆတႄႉတႄႉယဝ်ႉၼႆၶႃႈ။ သႅင်ႁၢၼ်ႉၼႆႉၵေႃႈ ပိုတ်ႇမႃး 6 ထိုင် 7 ပီ ဝႃႈၼႆၶႃႈ။ ပီၼႆႉၼႆႉ တေလႆႈဝႃႈ ၵျၢမ်းတႄႉတႄႉယဝ်ႉ ပၢႆးမၢၵ်ႈမီး တူၵ်းတႄႉတႄႉယဝ်ႉၼႆဢေႃႈ။ မိူဝ်ႈပူၼ်ႉမႃး တီႈဢၼ်ပီႈပီႈၼွင်ႉၼွင်ႉ မႃးပၼ်ဢဵၼ်ပၼ်ႁႅင်း မႃးသိုဝ်ႉၵိၼ်ၼၼ်ႉၵေႃႈ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၵႂၢမ်းၼႂ်းဢူၵ်းၼႂ်းၸႂ် ၶွင်ၸဝ်ႈၶွင်သႅင်ႁၢၼ်ႉၼႆၶႃႈ။ ပေႃးဝႃႈႁဝ်းမႃးတူၺ်းသႅင်ႁၢၼ်ႉၶဝ်ၼႆႉ ႁၢင်ႈလီၵႄႈၼေႃႈ ၼႂ်းၶႅပ်းႁၢင်ႈၼႆႉၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶႃႈ ဢၼ်ၼႆႉၵေႃႈ ပိူင်ႁႂ်ႈႁၼ်ဝႃႈ ငဝ်းလၢႆးပၢႆးမၢၵ်ႈမီး ဝၼ်းမိူဝ်ႈၼႆႉၼႆႉ မၼ်းၵေႃႈပဵၼ်ဝႆႉႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်း ပေႃးတေလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ။ မႂ်ႇသုင်ၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼေႃႈ။ မႂ်ႇသုင်ၶႃႈ။